မႂ်ႇသုင် တင်းမူတ်းတင်းသဵင်ႈ။ မိူဝ်ႈၼႆႉ ၶႂ်ႈမႃးလၢတ်ႈၼႄ လွင်ႈပၢႆးယူႇလီ ႁဝ်းႁႃးတင်းမူတ်းတင်းသဵင်ႈ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉဝႃႈ ဢႃႇရေႃးၵျ ပရမႃႇလႃႇပႃႇ ၼိပ်ႉပႃႇၼံ ပရမံ သုၶံ ၼႆ။ လွင်ႈယူႇလီၼႆႉ ပဵၼ်လၢပ်ႈလႃႇၽလူင်၊ ၼိပ်ႉပၢၼ်ႇၼႆႉ ပဵၼ်လွင်ႈၵတ်းယဵၼ် ဢၼ်ၶႅမ်ႉလႅပ်ႈသေပိူၼ်ႈ ဝႃႈၸိူင်ႉၼႆယဝ်ႉ။ တီႈၼႆႈ ဢႃႇရေႃးၵျ ပရမႃႇလႃႇပႃႇ လွင်ႈယူႇလီၼႆႉ ပဵၼ်သုၼ်ႇလီ လၢပ်ႈလီလူင်ၼႆလႄႈ မိူဝ်ႈၼႆႉ ႁဝ်းၸဝ်ႈသြႃႇသုၶမ်း တေၶႂ်ႈမႃးပၼ်တၢင်းႁူႉ ပုၼ်ႈတႃႇပၢႆးယူႇလီႁဝ်းၵူႈၵေႃႉၼေႃႈ။ တႃႇတေယူႇလီၼၼ်ႉၼႆ ၵႂၢမ်းတႆးႁဝ်းဝႃႈဝႆႉ ပႆဢမ်ႇထုၵ်ႇၼိုင်ႈတိၼ် ၵိၼ်ဢမ်ႇထုၵ်ႇၼိုင်ႈဢူမ်ၼႆ။ ပေႃးဝႃႈႁဝ်းၵိၼ်ထုၵ်ႇၼိုင်ႈဢူမ်ၵေႃႈ မၼ်းၸၢင်ႈပဵၼ်ၽေး ပုၼ်ႈတႃႇတူဝ်ၶၼ်ႇထႃႇႁဝ်းယဝ်ႉ။ ယွၼ်ႉၼၼ် တီႈၼႆႈ ၶႂ်ႈလၢတ်ႈၼႄ တႃႇပၢႆးယူႇလီၼၼ်ႉ ႁႂ်ႈငိူင်ႉဝႄႈလႆႈ တၢင်းၵိၼ်တၢင်းယႅမ်ႉ သီႇပိူင်ၼႆ။ မၢႆၼိုင်ႈ ယႃႇပေၵိၼ်တၢင်းၵိၼ် ဢၼ်ဢမ်ႇထုၵ်ႇဢမ်ႇမႅၼ်ႈႁဝ်း။ တၢင်းၵိၼ်ဢၼ်ထုၵ်ႇဢမ်ႇမႅၼ်ႈႁဝ်းၼၼ်ႉ ပေႃးဝႃႈႁဝ်းၵိၼ်ၼႆၵေႃႈ ဝၢၼ်တီႈသူပ်း ၶူပ်းတီႈတူဝ် ဢၼ်ဝႃႈၼၼ်ႉ မၼ်းၸၢင်ႈမႃးပဵၼ်တၢင်းတုၵ်ႉၶတီႈတူဝ်ႁဝ်း။ ႁူႉယူႇဢၼ်ၼႆႉ မၼ်းထုၵ်ႇႁဝ်း မၼ်းမႅၼ်ႈႁဝ်းၼႆၵေႃႈ ႁဝ်းတေလႆႈၶတ်းၸႂ်ငိူင်ႉဝႄႈ ယႃႇပေၵိၼ်တၢင်းၵိၼ် ဢၼ်ဢမ်ႇထုၵ်ႇ။ မၢႆသွင် ယႃႇပေၵိၼ်တၢင်းၵိၼ်ဢၼ်ဢၢၼ်းၼႃႇ။ တၢင်းၵိၼ်ဢၼ်ဢၢၼ်းၼႃႇၼႆႉၵေႃႈ ယႃႇပေၵိၼ်။ မၢင်ပွၵ်ႈ မီးယူႇၼႂ်းၽဝၵူၼ်းဢၼ်ဝႃႈၼႆႉ ဢူၺ်းၵေႃႉဢူၺ်းသီႇႁဝ်း တႆးၵေႃႉတႆးသီႇႁဝ်း တေႁွင်ႉႁဝ်းၵႂႃႇလဵင်ႉ တၢင်းၵိၼ်လီ တၢင်းၵိၼ်ဝၢၼ်။ ၵူၺ်းၵႃႈ မၢင်မဵဝ်း သမ်ႉထုၵ်ႇႁဝ်း ပေႃးႁဝ်းၵိၼ် သမ်ႉတေမႃးဝၢၼ်တီႈသူပ်း ၶူပ်းတီႈတူဝ်ႁဝ်း ႁဝ်းသမ်ႉဢၢၼ်းၼႃႇ။ တႆးၵေႃႉႁဝ်းႁေ ပေႃးဢမ်ႇၵိၼ်ဢမ်ႇလီယဝ်ႉၼႆ ႁဝ်းၵေႃႈၵိၼ်ၵႂႃႇ။ ပေႃးႁဝ်းၵိၼ်တၢင်းၵိၼ်ဢၼ်ဢၢၼ်းၼႃႇၼၼ်ႉ ပေႃးၼႆၵေႃႈ မၼ်းတေမႃးတုမ်ႉတိူဝ်ႉပၢႆးယူႇလီႁဝ်း တုမ်ႉတိူဝ်ႉတူဝ်ႁဝ်းလႄႈ ၵွပ်ႈၼႆ မၢႆသွင် တၢင်းၵိၼ်ဢၼ်ဢၢၼ်းၼႃႇၵေႃႈ ယႃႇပေၵိၼ်။ ပေႃးထဵင်လႆႈၼႆၵေႃႈ ဢဝ်လွင်ႈယိၼ်းငႄႈသေလႄႈ ထဵင်ၵႂႃႇၼေႃႈ။ ဢေႃႈ ၼႆႉမၼ်းဢမ်ႇမႅၼ်ႈပၢႆးယူႇလီႁဝ်း သူလဵင်ႉႁဝ်းၵေႃႈၸူမ်းယဝ်ႉ ဢၢၼ်းၼႃႇတႄႉတႄႉၼႆ ႁဝ်းလၢတ်ႈၵႂၢမ်းလီၵႂၢမ်းဝၢၼ်ၼႆ ႁဝ်းထဵင်လႆႈ မီးသုၼ်ႇထဵင်လႆႈယူႇၼေႃႈ။ မၢႆသၢမ် ယႃႇပေၵိၼ်တၢင်းၵိၼ်ဢၼ်သေလၢႆ။ တၢင်းၵိၼ်ဢၼ်သေလၢႆၼႆႉ မိူၼ်ၸိူင်ႉႁိုဝ်လႃႇ။ ဢေႃႈ ၶဝ်ႈႁဝ်းသႂ်ႇႁဝ်းၵိၼ် ႁဝ်းပေႃးၶႂ်ႈတဵမ်တွင်ႉႁဝ်းယဝ်ႉ ႁဝ်းသမ်ႉလႆႈၵွၼ်ႇၼမ်ၵႂႃႇ ပေႃးတေၸုၼ်ႉပႅတ်ႈၵေႃႈ တေထွၵ်ႇပႅတ်ႈၵေႃႈ သေလၢႆမႂ်း ဢၼ်ၼႆႉၵေႃႈ တေၵွႆၵိၼ်ပႅတ်ႈ မူတ်းမူတ်းႁေယဝ်ႉ ၽၵ်းၸိူဝ်းၼႆႉ ၶဝ်ႈၸိူဝ်းၼႆႉ ပေႃးႁဝ်းၵိၼ်ၵႂႃႇဢၼ်သေလၢႆ ၸိူဝ်းၼၼ်ႉၼႆၵေႃႈ တွင်ႉႁဝ်းတေသတ်းတေယိုင်ႈႁေ မၼ်းတေယူႇယၢပ်ႇၶၢၼ်ၸႂ် တေတုမ်ႉတိူဝ်ႉပၢႆးယူႇလီႁဝ်းၼင်ႇၵဝ်ႇ။ ၼႆႉဢၼ်သေလၢႆၵေႃႈ ယႃႇပေႁႂ်ႈၵိၼ်။ ႁဝ်းသိုဝ်ႉမႃး တၢင်းၵိၼ်မၢင်မဵဝ်း ဝၼ်းမၼ်းတေပူၼ်ႉၼေႃႈ တီႈတၢင်းၵိၼ်ၼၼ်ႉ ပိူၼ်ႈတေသႂ်ႇဝႆႉ ဝၼ်းမၼ်းတေပဵၼ် ပူၼ်ႉဝၼ်းလႂ်ဝၼ်းလႂ်ၼႆ ပေႃးမၼ်းပူၼ်ႉၼႆၵေႃႈ ယႃႇပေၵိၼ် လူဝ်ႇဢဝ်ပႅတ်ႈဢႃႉ။ ဢီႈယူတ်းဢီႈယႃၸိူဝ်းၼႆႉၵေႃႈ မိူၼ်ၼႆဢႃႉ ၼမ်ႉသူမ်ႈၼမ်ႉဝၢၼ် ႁဝ်းဝႆႉႁိုင်ၸိူဝ်းၼၼ်ႉ ပေႃးဝၼ်းမၼ်းပူၼ်ႉၼႆၵေႃႈ ဢၼ်ၼႆႉႁဝ်းတေလႆႈၸုၼ်ႉပႅတ်ႈ ယႃႇပေသေလၢႆ။ ပေႃးဢၼ်သေလၢႆၼႆႉ ႁဝ်းၵိၼ်ၼႆၵေႃႈ ႁဝ်းတေလႆႈတုၵ်ႉၶ။ ၽၵ်းႁဝ်းႁုင်ဝႆႉမိူဝ်ႈၵၢင်ၼႂ် လီၵိၼ်ယူႇ ထိုင်မႃးတၢမ်းၶမ်ႈ ႁဝ်းဢၢင်ႈမႃးၵိၼ်မႃးၼူမ်တူၺ်း မၼ်းမဵၼ်ၼေႃႈ။ ဢူဝ်း သေလၢႆပိူၼ်ႈမႃးၶိုၼ်းမႄးၶူဝ်ႈၶႃႈႁႂ်ႈၵိၼ်ၵႂႃႇၼႆ ဢၼ်ၼႆႉၵေႃႈ ဝၢၼ်တီႈသူပ်း ၶူပ်းတီႈတွင်ႉ ႁဝ်းၵိၼ်တၢင်းၵိၼ်ဢၼ်သေလၢႆၼႆႉၼႆၵေႃႈ ၸၢင်ႈပဵၼ်ၽေးတီႈတူဝ်ႁဝ်း။ မၢႆသီႇ ယႃႇပေၵိၼ်တၢင်းၵိၼ်ဢၼ်ၶိုတ်းၵၢပ်ႈ။ တၢင်းၵိၼ်ဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉၼႆ ၵမ်ႈပႃႈၼမ် ၼင်ႇႁိုဝ်မၼ်းတေဝႆႉႁိုင် ဝႆႉလႆႈႁိုင်ၼၼ်ႉ ပိူၼ်ႈတေသႂ်ႇ ယႃႈၶိၼ် ၼေႃႈ ယႃႈထၢတ်ႈၶိၼ် ဢၼ်ပိူၼ်ႈၶိၼ်ႁဵတ်းဢဝ် ဢၼ်ႁွင်ႉဝႃႈ ၶႅမ်ႇမီႇၵႄႇ တႃႇတုပၸ်ႉၸီးၼၼ်ႉ ပိူၼ်ႈတေသႂ်ႇဢၼ်ၼႆႉလႄႈ ပေႃးႁဝ်းၵႂႃႇၵိၼ်ၼမ်မႃး မၼ်းတေတုမ်ႉတိူဝ်ႉ ၼႂ်းတူဝ်ၼႂ်းၶိင်းၶၼ်ႇထႃႇႁဝ်း ၼႆဝႃႈ ပေႃးပဵၼ်လႆႈတႄႉ ဢွၼ်ၵၼ်ၵိၼ်ပၼ်တၢင်းၵိၼ် ဢၼ်ပိတ်းမႃးမႂ်ႇမႂ်ႇသူတ်းသူတ်းၼၼ်ႉ ၼမ်ႉဝၢၼ်ၼႆၵေႃႈ ပေႃးပဵၼ်လႆႈၵေႃႈ ႁဝ်းႁဵတ်းၵိၼ်ဢဝ်ႁင်းၵူၺ်းႁဝ်း ၼမ်ႉမၢၵ်ႇၽႃႈႁိုဝ် ၼမ်ႉမၢၵ်ႇဝၢၼ်ႁိုဝ် ၼမ်ႉမၢၵ်ႇၸွၵ်းႁိုဝ်ၼႆ ႁဝ်းမိပ်ႇၵိၼ်ဢဝ်ႁင်းၵူၺ်းႁဝ်း ၸိူင်ႉၼၼ်တႄႉ မၼ်းတိူဝ်းၶႅမ်ႉလႅပ်ႈ။ ၵူၺ်းၵႃႈ သင်ဝႃႈဢမ်ႇယႃႇလႆႈႁေ ၵိၼ်တၢင်းၵိၼ်ဢၼ်ၶိုတ်းၵၢပ်ႈၼႆၵေႃႈ ယႃႇပေၵိၼ်ထပ်းၵၼ်ၼႃႇၽႅဝ်။ ပေႃးႁဝ်းၵိၼ်ထပ်းၵၼ်ၼႃႇၽႅဝ်ၼႆ ႁိုင်မႃးၵေႃႈ ဢၼ်ပဵၼ်ၽွင်ၶေႇမီႇ ဢၼ်ႁွင်ႉဝႃႈ ထႃႇတုၼၼ်ႉ မၼ်းတေၶဝ်ႈမႃးၼႂ်းတူဝ်ႁဝ်းၼမ်ႁေ တေတုမ်ႉတိူဝ်ႉပၢႆးယူႇလီႁဝ်းလႄႈ ၵွပ်ႈၼႆ ၶႂ်ႈပၼ်သတိ ယႃႇပေၵိၼ်တၢင်းၵိၼ်ဢၼ်ၶိုတ်းၵၢပ်ႈ။ ပေႃးၵိၼ်ၼႆၵေႃႈ ယႃႇပေၵိၼ်ၼမ် ယႃႇပေၵိၼ်လူၼ်ႉပူၼ်ႉလိူဝ်။ ဢၼ်ၼႆႉ ၶႂ်ႈပၼ်လွင်ႈၾၢင်ႉသတိ ဢရေႃးၸ ပရမလႃႇပႃႇ လွင်ႈယူႇလီၼႆႉ ပဵၼ်သုၼ်ႇလူင် လၢပ်ႈလူင်ဢၼ်ၼိုင်ႈၼႆ မၢႆၼိုင်ႈ ယႃႇပေၵိၼ်တၢင်းၵိၼ်ဢၼ်ဢမ်ႇထုၵ်ႇ ယႃႇပေၵိၼ်ဢၼ်ဢႃႇၼႃႇ ယႃႇပေၵိၼ်ဢၼ်သေလၢႆ ယႃႇပေၵိၼ်ဢၼ်ၶိုတ်းၵၢပ်ႈ ႁႂ်ႈလႆႈယူႇလီၵၼ်သေၵမ်း။ ပေႃးႁဝ်းယူႇလီၼႆ ပုၼ်ႈတႃႇတူဝ်ႁဝ်း ဢတ်ႉတႁိတၵေႃႈ ႁဝ်းတေလႆႈႁဵတ်းသၢင်ႈတၢင်းယႂ်ႇတၢင်းၼမ်။ ပေႃးႁဝ်းယူႇလီ ပေႃးၼႆၸိုင် ပုၼ်ႈတႃႇပရႁိတ ၵၢၼ်တၢင်းၼမ်ၵေႃႈ ႁဝ်းတေၸၢင်ႈလႆႈႁဵတ်းၵႂႃႇ တၢင်းယႂ်ႇတၢင်းၼမ်။ ပေႃးႁဝ်းယူႇလီၸိုင် ၵၢၼ်သႃႇသၼႃႇႁိတ ၵၢၼ်ပုၼ်ႈတႃႇသႃႇသၼႃႇၵေႃႈ ႁဝ်းတေလႆႈႁဵတ်းၵႂႃႇ တၢင်းယႂ်ႇတၢင်းၼမ်ၼႆ ပုၼ်ႈတႃႇၽဝႁဝ်း မၼ်းတေမီးလွင်ႈၶိုၼ်ႈယႂ်ႇမႂ်ႇသုင် တေလႆႈၼမ်ႉမဵတ်ႉၼမ်ႉတွၼ်းၼမ်ၼႆ ၵွပ်ႈၼႆ ႁႂ်ႈလႆႈၽၢင်ႉသတိ ပၢႆးယူႇလီ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မင်ႇၵလႃႇတဵမ်ထူၼ်ႈ ၵူႈၽႂ်တၼ်းမၼ်းသေၵမ်း။